ၼပ်ႉယမ်ထိုင် ၸဝ်ႈသြႃႇသုၶမ်းႁဝ်းၶႃႈလႄႈ ႁူမ်ႈပႃး ၸဝ်ႈၶူးႁဝ်းၶဝ် လုၵ်ႈႁဵၼ်းႁဝ်းၶဝ်လႄႈ ႁူမ်ႈပႃး မႂ်ႇသုင်တူင်ႉတၵ်ႉထိုင် တၵႃႇသြႃႇသြႃႇမႃႉႁဝ်းၶဝ် ၶူးသွၼ်ယိင်းၸၢႆးႁဝ်းၶဝ် တင်းမူတ်းတင်းသဵင်ႈ တီႈၶႃႈဢေႃႈ။ လႄႈ ဝၼ်းမိူဝ်ႈၼႆႉ ၵၢမ်ႇလီမုၼ်မီး ၸဝ်ႈသြႃႇသုၶမ်းႁဝ်း မႃးပွႆး ဢၼ်ပဵၼ်ပၢင်းမႃး ၵျွင်းယၢင်းပူး တေလႆႈႁေႃးတြႃး ၶမ်ႈ 29 လႄႈ တေလႆႈမႃးႁဵတ်းပၼ် ယုၵ်ႉဢဝ် သင်ႇၶႃႇႁဝ်းၶႃႈ ႁႃႈပႃးလႄႈ တေလႆႈၶိုၼ်ႈပဵၼ်ၶူးဝႃး တီႈဝတ်ႉပႃႇလႅင်ၼႆလႄႈ လႆႈမီးလွင်ႈတၢင်းၼၼ်ႉသေလႄႈမႃး ယဝ်ႉၵေႃႈ သမ်ႉလႆႈမႃးၸႂ်း လုၵ်ႈႁဵၼ်းတီႈၵဵင်းတုင် မီးသီႇတီႈၼႆလႄႈ ၸဝ်ႈသြႃႇလႆႈၶတ်းၸႂ် ႁွတ်ႈထိုင်မႃး မိူဝ်ႈဝႃးတီႈၶႃႈ။ လႄႈ ၼမ်ႇပၢတ်ႈၼိုင်ႈ ၸဝ်ႈၶဝ် လုၵ်ႈႁဵၼ်းႁဝ်းၶဝ် တင်းမူတ်းတင်းသဵင်ႈ ၸဝ်ႈၶဝ် ၸိူဝ်းဢၼ်ယၢမ်ႈလႆႈမႃးတူၵ်းၵဵင်းတုင်ၵေႃႈတေမီး၊ ဢမ်ႇယၢမ်ႈတူၵ်းမႃးၵဵင်းတုင်ၵေႃႈတေမီးၼႆ။ ပဵၼ်ႁိုဝ်ၵေႃႈလီ ၸဝ်ႈၶဝ် ဢၼ်လႆႈမႃးတူၵ်း လႆႈမႃးသွၼ်ႁဵၼ်းၶၢဝ်းမႆႈ တီႈၵဵင်းတုင်ၼႆႉၼႆ ပိူင်လူင်တႄႉၵေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ တေလႆႈဝႃႈ ပဵၼ်ဝၼ်းၵၢမ်ႇလီဝၼ်းၼိုင်ႈယူႇ၊ ပဵၼ်ဝၼ်းႁဝ်းၶႃႈ သၢင်ႈပိုၼ်းမႂ်ႇဝၼ်းၼိုင်ႈၶႃႈ။ ပိုၼ်းႁဝ်းၶႃႈၼႆႉၼေႃႈ ၸဝ်ႈသြႃႇသုၶမ်း ၽွင်းမိူဝ်ႈႁဝ်းၶႃႈ တိုၵ်ႉသွၼ်ႁဵၼ်း ၶိုၼ်ႈႁူင်းႁဵၼ်းၶၢဝ်းမႆႈယူႇၼၼ်ႉ ၸဝ်ႈသြႃႇသုၶမ်းႁဝ်းၶႃႈ လႆႈမႃးသူႇၸႂ်ႁဝ်း ဢေႃႈ မိူဝ်ႈၼၼ်ႉမိူဝ်ႈၼႆႉ မိူဝ်ႈဢသၢၵ်ႈၶႃႈလႆႈၵႃႈၼၼ်ႉၵႃႈၼႆႉၼႆ ၸဝ်ႈၶဝ်တေ မၢႆတွင်းဝႆႉ တီႈၼႂ်းပိုၼ်းၸဝ်ႈၶဝ်ၼႆၵေႃႈ ပိူၼ်ႈၼၼ်ႉလႄႈ ဝၼ်းသၢင်ႈပိုၼ်းမႂ်ႇဝၼ်းၼိုင်ႈၵေႃႈ တေပႃးဝၼ်းၼႆႉယူႇၼႆဢေႃႈ။ ပေႃးပဵၼ်ၸိူင်ႉၼၼ် ၸဝ်ႈၶဝ် ၶႃႈႁဝ်းပဵၼ် ၸဝ်ႈၶူးၼၼ်ႇတမႃႇလႃႇ ၸဝ်ႈၶူးမႃႇလႃႇ ၵျွင်းၵမ်ႇမထၢၼ်းမႁႃႇပေႃးထိ ဝဵင်းၵဵင်းတုင် ပဵၼ်ၸဝ်ႈဢၼ်ပႂ်ႉပႃးၵျွင်းတီႈၼၼ်ႈၼႆဢေႃႈ။ တင်းၸဝ်ႈသြႃႇထၢတ်ႈ ၵျွင်းထၢတ်ႈၸွမ်သီႇ သူၸဝ်ႈၼႆႉ ႁဝ်းၶႃႈပဵၼ်တႆးၵေႃႉၵၼ် ဢသၢၵ်ႈၵေႃႈပဵင်းၵၼ် ဝႃႇၵေႃႈပဵင်းၵၼ် ၶၢမ်ႇၸၢင်ႈမိူဝ်ႈလဵဝ်ၵၼ်ၶႃႈၼႃႇ။ မုၼ်ၸဝ်ႈသူၼႆႉ ၵေႃႈမုၼ်ၸဝ်ႈသူတီႈၼႆႈ ယွမ်းၼႃႇလႄႈမႃး ပေႃးမုၼ်ၸဝ်ႈမႃးလႃႇလႄႈ ပီးပီးၸိူင်ႉၼႆဢိတ်းၼေႃႈ။ တၵႃႇဝေႃႇၶူၵ်ႉၶဝ် ၵျွင်းထၢတ်ႈၸွမ်သီႇၶဝ် ၵၢပ်ႈသွမ်းလီဢႃႈ မႃးလူး ႁဝ်းလႆႈပႃးသပီႇတေႇၵႂႃႇတုင်းၵိၼ်ၼႆႉ ၵျွင်းၵမ်ႇမထၢၼ်း မီးတၵႃႇလႄႈ လဵဝ်ပီးၼႃႇ။ ၶႂ်ႈဝႃႈလႄႈ ပဵၼ်သၢႆလဵဝ်ၵၼ်ၼႆၵေႃႈ ပေႃးပဵၼ်ၸိူင်ႉၼၼ် ၸဝ်ႈၶဝ် ဢၼ်ၶႃႈႁဝ်း ၶႂ်ႈလၢတ်ႈၸဝ်ႈၶဝ်တႄႉၼိုင်ႈ ဢၼ်ၸဝ်ႈၶဝ်လႆႈမႃးသွၼ်မႃးႁဵၼ်း မိူဝ်ႈလဵဝ်ၼႆႉ မၼ်းပဵၼ်သဵၼ်ႈတၢင်း ၸဝ်ႈၶဝ် တႃႇတေၶိုၼ်ႈယႂ်ႇမႂ်ႇသုင်ၵႂႃႇ ၼႂ်းလေႃးၵလႄႈထမ်ႇမ တင်းသွင်ဢၼ်ၼႃႇ။ ၵွပ်ႈၼၼ် ၼႂ်းၽွင်းမိူဝ်ႈၸဝ်ႈၶဝ် တိုၵ်ႉသွၼ်တိုၵ်ႉႁဵၼ်းယူႇ မိူဝ်ႈလဵဝ်ၼႆႉ မႃးၵဵပ်းဢဝ် တၢင်းႁူႉတၢင်းႁၼ်ယူႇၼႆႉ ၶႂ်ႈၸဝ်ႈၶဝ် ဝႆႉၵႃႈဝႆႉၶၼ် လွင်ႈဝႃႈ ဢၼ်ၸဝ်ႈၵဝ်ႇ တိုၵ်ႉသွၼ်တိုၵ်ႉႁဵၼ်းယူႇ ယၢမ်းၽွင်းမိူဝ်ႈလဵဝ်ၼႆႉ ပဵၼ်သိၵ်ႈၶိုၼ်ႈလႆႈႁဝ်းၶႃႈ တႃႇယၢင်ႈၶိုၼ်ႈၸူး တႃႇတေလႆႈပွႆႉ BA MA ပဵၼ်ၽူႈဢွၼ်ႁူဝ်ထူဝ်းၼႃႈ ၸဝ်ႈသင်ႇၶႃႇတၵႃႇ ၼႂ်းမိူင်းတႆးႁဝ်းၶဝ် ၸဝ်ႈၼိုင်ႈ။ ၵဝ်ၼႆႉ ဢမ်ႇၸႂ်ႈၵူၼ်းတႃႇမိင်ႇၺႃႇယူဝ်းယူဝ်း ပဵၼ်ၵူၼ်းဢၼ်တေဢွၼ်ႁူဝ်ပိူၼ်ႈဢေႃႈ ၼႆ ၼၼ်ႉ ၸဝ်ႈၶဝ် လူဝ်ႇဝႆႉၽင်ဝႆႉ ၼႂ်းဢူၵ်းၼႂ်းၸႂ် ၸဝ်ႈၶဝ် ၵူႈတူၼ်ၵူႈပႃးသေၵမ်းၶႃႈ။ ယဝ်ႉၵေႃႈ ပဵၼ်ၽွင်းယၢမ်း ၸဝ်ႈၶဝ် တိုၵ်ႉတေသွၼ်တေႁဵၼ်းၼႆႉ ယႃႇပေပၼ်ၸႂ်ၽူင်ႉၸႂ်ပိဝ်ၶႃႈ။ ၸႂ်ၸဝ်ႈၶဝ်ၼၼ်ႉ ပွင်ၽူင်ႉပိဝ်ၵႂႃႇ ပေႃးၼႆၸိုင် တေလႆႈဢဝ်ၸႂ်ၵမ်ႇမထၢၼ်းၼၼ်ႉ မႃးထိင်းပၼ်ဢိတ်းၼေႃႈ။ ၸဝ်ႈၶူးမႃးလႃႇ ယူႇၵျွင်းၵမ်ႇမထၢၼ်းၼႆႉ မေႃလၢတ်ႈလွင်ႈၵမ်ႇမထၢၼ်းပၼ်ႁဝ်း တီႈၼႆႈ ဢမ်ႇၸႂ်ႈဝႃႈ ပေႃးၽူင်ႉဢွၵ်ႇၵႂႃႇ ပေႃးၼႆ ႁဝ်းၵေႃႈႁူႉဝႃႈ ဢေႃႈ ၸႂ်ၵဝ်ၼႆႉ မိူဝ်းထိုင်ႁိူၼ်းယဝ်ႉ။ ၸဝ်ႈၶဝ်တိုၵ်ႉလဵၵ်ႉၼႃႇ ပႆႇမီးၸူႉၼေႃႈ။ ပႆႇမီးၸူႉ ယႃႇဝႃႈ ပေႃးၸၢင်ႈလဵၵ်ႉၵေႃႈ မီးၸူႉလဵၵ်ႉၼႆၵၼ်ၼေႃႈ။ ယႃႇပေဝူၼ်ႉသင်ၵႂႃႇ ယႃႇပေဝႆႉၸႂ်ၽူင်ႉၸႂ်ပိဝ် ပဵၼ်ၽွင်းယၢမ်းၵဝ်ၶႃႈ တိုၵ်ႉသွၼ်တိုၵ်ႉႁဵၼ်းလူင်ၼႆႉ ၼႆ ဢဝ်ၸႂ်ႁဝ်းၼႆႉ ၼိမ်ၼိမ်ဝႆႉဢိတ်းသေ သင်ဝႃႈ ၸႂ်ၽူင်ႉၸႂ်ပိဝ်မႃး မိူဝ်ႈၼႆႉၵေႃႈ တင်ႈသတိၵေႃႈ ၶိုၼ်းၸၼ်ဢဝ်မႃးၶိုၼ်း ပႆႇၸႂ်ႈၶၢဝ်းယၢမ်းမႂ်း တႃႇတေလႄႇတီႈတၢင်းၼႆႉတၢင်းၼၼ်ႈၼႃႇ ဢမ်ႇပႆႇၸႂ်ႈၶၢဝ်းယၢမ်းပုၼ်ႈတႃႇမႂ်း တေဢဝ်သင်ႇၵေႇ ၺႅပ်ႈၵူၼ်ႈႁေ ထဝ်ႈၶိုၼ်ႈထဝ်ႈလူင်းၼႃႇ ပဵၼ်ၽွင်းယၢမ်းမႂ်း တိုၵ်ႉမႃးသွၼ်မႃးႁဵၼ်းဢိူဝ်ႈၼႆႉ ၼႆ ႁဝ်းလႆႈသွၼ်ၶိုၼ်းဢိူဝ်ႈ ၸႂ်ႁဝ်းၼႆႉ ၸဝ်ႈၶဝ်ဝႃႈၼေႃႈ။ ပေႃးႁဝ်းမီးၸႂ်ၼိမ်ၸိူင်ႉၼၼ်လူးၵွၼ်ႇၼေႃႈ ဢၼ်ႁဝ်းသွၼ်ႁဝ်းႁဵၼ်း ၸဝ်ႈၶူးၶဝ် သြႃႇသြႃႇမႃႉၶဝ် ၶူးသွၼ်ၶဝ် ပွင်သွၼ်ၼႆႉ ႁဝ်းၸင်ႇတေၸၢင်ႈၵဵပ်းဝႆႉၼႂ်းဢူၵ်းႁဝ်းဢႃႈ။ ပေႃးဝႃႈႁဝ်းဢမ်ႇႁဵတ်းၸိူင်ႉၼၼ် ပေႃးၼႆၸိုင် သြႃႇၶဝ်လၢတ်ႈဢဝ် ပႅပ်ႉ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  ႁဝ်းသမ်ႉ ၸႂ်ႁဝ်းဢမ်ႇၵႂႃႇမီးတီႈၼႆ မၼ်းလႆႈ ၼၼ်ႉႁဝ်းဢမ်ႇၸၢင်ႈၵဵပ်းဝႆႉၼႂ်းဢူၵ်းႁဝ်း။ ႁဵတ်းသင်လႄႈဝႃႈၼႆ ၶႃႈပေႃးပဵၼ်မၢၼ်ႈ ၶႃႈပေႃးပဵၼ်မၢၼ်ႈ တၢင်းၸဝ်ႈၶဝ်လႄႈဝႃႈၵၼ်ၼေႃႈ။ မိူဝ်ႈယူႇမိူင်းမၢၼ်ႈတႄႉၵေႃႈ ႁၢင်ႈၸႂ်ၼိမ်ဢႃႈ၊ ပေႃးၵႂႃႇယူႇမိူင်းၵလႃး ပိူၼ်ႈလၢတ်ႈၵႂၢမ်းဢင်းၵိတ်ႉၵေႃႈ ၶၼၢတ်ႇၼေႃႈ။ ၸွင်ႇဝႃႈ ၵႂၢမ်းၼႆႉ ပေႃးမၼ်းၸႂ်ႈၵႂၢမ်းႁဝ်းၼႆ ပေႃးႁဝ်းဢမ်ႇတူၺ်းပႃးသူပ်းပိူၼ်ႈၼႆ မၼ်းႁူႉတီႈပွင်ႇ ၸဝ်ႈၵဝ်ႇႁူႉ။ လႆႈတူၺ်းပႃးသူပ်းၵလႃးၶဝ်ၼႆႉ ပေႃးၶဝ်လၢတ်ႈသင်ၵေႃႈ ပေႃးဝႃႈႁဝ်းဝၢႆႇဢွၵ်ႇၵႂႃႇတၢင်းၼွၵ်ႈမၼ်းၼႆၵေႃႈ ၶဝ်ဝႃႈႁဝ်းပေႃးဢမ်ႇႁူႉဢႃႈ။ ႁဝ်းတေလႆႈတူၺ်းပႃးသူပ်းၶဝ်။ ၶႂ်ႈဝႃႈ ၽွင်းမိူဝ်ႈႁဝ်းတိုၵ်ႉ ႁဵၼ်းဢဝ်ယူႇၼၼ်ႉ ၼႆ ႁဝ်းတေလႆႈတင်ႈသမႃႇထိ ၸႂ်ၼိမ်ၼိမ် ႁဵၼ်းဢဝ်။ ယဝ်ႉၵေႃႈ ယႃႇပေထၢင်ႇလဵၵ်ႉ ဢၼ်ႁဝ်းတိုၵ်ႉႁဵတ်းၼႆႉ။ ဢၼ်ႁဝ်းတိုၵ်ႉႁဵတ်းၼႆႉ ပဵၼ်သိုၵ်းၶိုၼ်ႈလႆငိုၼ်း သိုၵ်းၶိုၼ်ႈလႆၶမ်း ပုၼ်ႈတႃႇယၢင်ႈတမ်းၵႂႃႇၸူး တၢင်းၶိုၼ်ႈယႂ်ႇမႂ်ႇသုင်ၵဝ်ႇၼႆႉ ၼႆႉ ဢၼ်ၼႆႉ ၶႃႈႁဝ်းၶႂ်ႈတိုၵ်းသူၼ်းၸဝ်ႈၶဝ် ၵၢၼ်ၵျေႃႇၵၢၼ်မူၼ်ႈၼၼ်ႉလႄႈ ပေႃးထိုင်ဝၼ်းၼိုင်ႈမႃး မၼ်းတေၶဝ်ႈမႃးႁင်းၵူၺ်းၼႆ ၼၼ်ႉ ႁဝ်းဢမ်ႇလူဝ်ႇပႂ်ႉမုင်ႈမွင်းမၼ်းၶႃႈ။ ပိူင်လူင်ၼႆႉ ၼႃႈၵၢၼ်ႁဝ်းတႄႉ မိူဝ်ႈလဵဝ် လူဝ်ႇလႆႈသွၼ်လိၵ်ႈ သွၼ်ဢဝ်ပိင်ႇၺႃႇ တၢင်းႁူႉတၢင်းမေႃဝႆႉၼႂ်းတူဝ်ႁဝ်းၵူၺ်း ၼႆ တီႈၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဝၼ်းမိူဝ်ႈၼႆႉ ဝၼ်းသၢင်ႈပိုၼ်းမႂ်ႇၸဝ်ႈၶဝ် ဝၼ်းႁဝ်းၶႃႈသၢင်ႈပိုၼ်းမႂ်ႇ ၸဝ်ႈသြႃႇသုၶမ်းၵေႃႈ မႃးၵႆႉလၵ်ႉထၢမ်ၸဝ်ႈၵျွင်းထၢတ်ႈၸွမ်သီႇရိၼႆႉ ၸဝ်ႈယၢမ်ႈၽႅဝ်ႁႃႉၼႆ ပိူၼ်ႈပၢင်းႁဝ်းလႄႈ ႁဝ်းၵေႃႈယၢမ်ႈၽႅဝ်ႁႂ်ႈပွၵ်ႈၼႆဝႃႈ ယၢမ်ႈၽႅဝ်ႁႂ်ႈပွၵ်ႈဝႃႈတီႈၼႆႈ။ ၵွပ်ႈပိူဝ်ႈၼၼ် ၸဝ်ႈၶဝ်မႃးမီးတီႈၼႆႈလႄႈ ၸဝ်ႈသြႃႇသုၶမ်းၵေႃႈၽႅဝ်မႃး ၼႆႉပဵၼ်ဝၼ်းသၢင်ႈပိုၼ်းမႂ်ႇႁဝ်းလႄႈ ဢၼ်ၸဝ်ႈၶဝ်တိုၵ်ႉသွၼ်တိုၵ်ႉႁဵၼ်းၼၼ်ႉ ပဵၼ်သိုၵ်းၶိုၼ်ႈလႆငိုၼ်း ၶိုၼ်ႈလႆၶမ်း တႃႇယၢင်ႈတမ်းၶိုၼ်ႈၵႂႃႇထိုင် ယိူင်းမၢႆ ႁဝ်းၶႃႈ တႃႇတေပဵၼ်ၵူၼ်းယႂ်ႇၵူၼ်းလူင်မႃး ယၢင်ႈတမ်းၶိုၼ်ႈၵႂႃႇ ႁႂ်ႈပေႃးပဵၼ်ၵူၼ်းမီးပိင်ႇၺႃႇသီႇ ဢွၼ်ႁူဝ်ထူဝ်းၼႃႈပိူၼ်ႈမႃးဢေႃႈၼႆ ဢွၼ်ၵၼ်ၶတ်းၸႂ် ၵႂႃႇၵူႈတူၼ်ၵူႈပႃးသေၵမ်းၶႃႈ။ ဢၼ်ၶႃႈႁဝ်းၶႂ်ႈတၢင်ႇလၢတ်ႈၼႄ ၸဝ်ႈၶဝ်ၼႆႉၵေႃႈ မီးတီႈၼႆႈၶႃႈဢေႃႈ။ ၸူမ်းၶႃႈ မႂ်ႇသုင်ၶႃႈ။ သႃႇထု။